မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶဝ်တင်းသဵင်ႈ ယိၼ်းလီႁပ်ႉတွၼ်ႈၶဝ်ႈသူႇၸွင်ႈၶၢဝ်ႇၸၢႆးထုၼ်းၼႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းတေပႃးပီႈၼွင်ႉၶဝ်ၵႂႃႇတူၺ်းၶလိပ်ႉ လွင်ႈတၢင်းႁူႉတၢင်းႁၼ်ၵေႃႈဝႃႈၶႃႈၼေႃႈ။ ယဝ်ႉၵေႃႈ လွင်ႈၵျေႃႇလွင်ႈသိူဝ်းၵေႃႈဝႃႈ ယဝ်ႉၵေႃႈ လွင်ႈလၢၵ်ႇလၢၵ်ႇလၢႆးလၢႆး လွင်ႈပႅၵ်ႇပႅၵ်ႇပိူင်ႈပိူင်ႈ ၸိူင်ႉၼႆၶႃႈၼေႃႈ။ ဝႃႈၽႂ်ၶႂ်ႈႁၼ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ ၼင်ႇႁိုဝ်တေလႆႈႁၼ်ၶလိပ်ႉမႂ်ႇမႂ်ႇ ဢၼ်တေဢွၵ်ႇမႃးထႅင်ႈတၢင်းၼႃႈၼၼ်ႉၼႆၶႃႈၼေႃႈ။ ၶႃႈတေၶတ်းၸႂ်သေ ဢွၵ်ႇမႃးပၼ်ပီႈၼွင်ႉၶဝ်လႆႈတူၺ်းၵၼ်ၼႆၶႃႈၼေႃႈ။ ယႃႇလိုမ်းၶႃႈၼေႃႈ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းပၼ်ၶႃႈၼေႃႈ။ ယဝ်ႉၵေႃႈ ၽႂ်ၶႂ်ႈလႆႈၶွင် ဝႃႈၶိူင်ႈယႃႈၼႃႈၽႃႈၼႃႈသိဝ် ယဝ်ႉၵေႃႈ ၶိူင်ႈတႅင်ႇၼႃႈ ၶိူင်ႈႁဵတ်းႁၢင်ႈႁဵတ်းၽၢင် ယဝ်ႉၵေႃႈ ပဵင်းဢဝ်လႃႈလိတ်ႈ ယႃႈလူတ်းၼမ်ႉၼၵ်းၵေႃႈမီးၶႃႈၼေႃႈ။ ပေႃးဝႃႈၽႂ်ၶႂ်ႈလႆႈ သင်ႇမႃးလႆႈၶႃႈၼေႃႈ။ ပေႃးဝႃႈၽွမ်ႉမႃးၵေႃႈ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ လိင်းတူဝ်ၼႆႉ မၼ်းၵေႃႈၵႂၢင်ႈၼႆၶႃႈၼႆၼေႃႈ ၼႆၶႃႈၼေႃႈ။ မၼ်းၵေႃႈပတ်းပတ်းၵႂၢတ်ႇၵႂၢတ်ႇ တီႈယူႇတီႈၼွၼ်းမၼ်းၼႆၶႃႈၼႆၼေႃႈ။ ၼႆၶႃႈ ၼႆႉတႄႉ လိင်းဢၼ်တီႈပိူၼ်ႈလဵင်ႉဝႆႉၼႂ်းႁိူၼ်းၶႃႈၼေႃႈ။ ၼႆၶႃႈၼေႃႈ လိင်းၼႆႉ ၶဝ်တေပဵၼ်သတ်းတီႈဢၼ်မိူၼ်ၵူၼ်းသေပိူၼ်ႈၼႆၶႃႈၼေႃႈ။ ၼႆႉ လၢတ်ႈၵူၼ်းၼႆႉ ၼႆႉၵေႃႈ သမ်ႉမွႆးလွင်ႈမူတ်းသႂ်ဢိူဝ်ႈ။ ဢူဝ်ႈ ၼႆႉၵေႃႈ ဢူဝ်ႈ ပႅၵ်ႇလီၸႂ်။ မၢင်တူဝ်ၵေႃႈ ၶဝ်ၵေႃႈသမ်ႉႁူႉၵႂၢမ်းၼႃႇၶႃႈၼေႃႈ။ သၢင်ႇသီႈၼႆႉၶႃႈဝႃႈၼႆႉ မႃးတီႈလူတ်ႉဢီႈသင်။ ဢူဝ်ႈ သမ်ႉမေႃပိုတ်ႇၽၵ်းတူထႅင်ႈဢေႈ။ ဢူဝ်ႈ ၸိူင်ႉၼႆတႄႉ ပေႃးၵႆႉၵႂႃႇလဵဝ်သူၼ်သတ်းၼႆႉၼႆႉ ၼႆႉယၢင်ႇတူဝ်ယၢင်ႇၽႂ်ႁူႉၼႆႉၼေႃႈ။ တူဝ်ယၢင်ႇၶႃႈပီႈၼွင်ႉၶဝ်။ ဢူဝ်ႈ မႃးလၵ်ႉတၢင်းၵိၼ်မႅဝ်း ႁႂ်ႈလူး။ မိုဝ်းၵေႃႈသမ်ႉမိူၼ်ၵူၼ်း သမ်ႉမႃးၵွပ်ႇသင်ၵူၼ်းၼႃႇၼေႃႈ။ ၽိုင်ႈ ၼႆၶႃႈဝႃႈၼႆၼေႃႈ။ ႁႃး ၽူႈမီးၼႆႉၵေႃႈ မႃးႁႃၼမ်ႉဝၢၼ်ၼမ်ႉၸဵမ်းၼႆႉ။ ဢူဝ်ႈ ဢီႈသင် ဢီႈသင် ၶႂ်ႈၶဝ်ႈႁိူၼ်း တႃႇပိုတ်ႇၽၵ်းတူဢေႈ။ ဢၼ်ၼႆႉၵေႃႈ ၶိင်ႇပိူၼ်ႈပွႆႇမႃး ပွႆႇၵေႃႈမေႃႈၼႆဝႃႈၼႆ မၼ်းၵေႃႈ ႁႃတၢင်းဢွၵ်ႇၵႂၢႆးဢဝ်ၼႃႇ။ ဢူဝ်ႈ ပေႃးလဵင်ႉဝႆႉလီလီ ပေႃးသွၼ်တီႈတီႈဝႃႈဝႃႈၵေႃႈ သမ်ႉယင်းၼေႃႈ။ ဢူဝ်ႈ ဢၢပ်ႇတီႈၶူပ်းၵၼ်တီႈတီႈဝႃႈဝႃႈၼႃႇမၼ်း။ ဢူဝ်ႈ ဢူဝ်ႈ မၼ်းႁၢတ်ႇတႃႇဝီႇၸႃႉ။ ဢူဝ်ႈ တူၺ်းလူး ဢူဝ်ႈ ပိုတ်ႇၽၵ်းတူယဝ်ႉ မၼ်းၼၼ်ႉၼႆဝႃႇ။ ၸၢင်ႉၼႆၼႃႇ ၶၢၼ်ႉပႆယူႇၼႃႇ ဢီႈၼႆႉယဝ်ႉ။ ဢူဝ်ႈ ပေႃးဢီႈၼႆႉတႄႉ ပေႃးပဵၼ်တီႈလၢႆးၼႆႉ ႁႂ်ႈၼႂ်းသူၼ်လူင်တႄႉ ၵွႆမူတ်း။ ဢဝ် ဢဝ် မႃၵေႃႈလဵၼ်ႈပဵၼ်ၼႆႉ။ ဢူဝ်ႈ ၶႅၼ်ႇပီႈၸႃႉ ၶႃႈတင်းသုမ်းမဝ်။ ဢေႃႈ မီးၼဵၼ်သင်ၵူၼ်းၼႆႉ ၵေႃႈတေယွၼ်း ၼၼ်ႉလူး။ ဢဝ် ၸၢင်ႉၼႆႉတႄႉ ပဵၼ်ၸၢင်ႉမၢဝ်ႇၼႆၼႆႉ။ ဢူဝ်ႈ ၼႆႉၵေႃႈ ထႅင်ႈဢၼ်တူၺ်းလူး။ ဢေႃႈ ဢူဝ်ႈ ၼႆႉၶႅၼ်းၶိုၵ်ႉ။ ဢူဝ်ႈ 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 လီၶႃႈ ပီႈၸႂ် ၶႃႈသူလွတ်ႈ မၼ်းၵဵၵ်ႈမႃးလဵၼ်ႈၸွမ်းၵူၼ်းၼႃႇၼေႃႈ။ ဢူဝ်ႈ လီၶႃႈ ပီႈၸႂ် တူၺ်းလူး။ ဢေႃႈ ပိူၼ်ႈႁႂ်ႈမၼ်းလဵၼ်ႈႁဵတ်းႁိုဝ်ၵေႃႈ သမ်ႉလဵၼ်ႈႁဵတ်းၼၼ်ၼႆႉ မၼ်းၵေႃႈ ဢၼ်ၼႆႉဝူဝ်း။ ႁဵတ်းလုၵ်ႈဢွၼ်ႇၼႆႉ ဢိၼ်ႇၵႂႃႇၼႆႉ ၼၼ်ႉၼေႃႈ မၼ်းလႆႈၸႂ်ၼႃႇ မၢၵ်ႇပလူင်းၸိူင်ႉၼႆၼႆႉၼေႃႈ။ ဢေႃႈ မၼ်းၵေႃႈ တေဝႃႈ ၵဵဝ်ႇဢဝ်မၼ်းၼႆႉၼေႃႈ။ ဢူဝ်ႈ ၼႆႉၵေႃႈ ၶိုဝ်းၵၢၼ်ၵိၼ်လီငၢမ်းငၢမ်း။ ဢူဝ်ႈ ဢၼ်ၼႆႉပဵၼ်ဢီႇၵႃ ၵႃလမ်။ မၼ်းၶႅၼ်ႇမႃ ၶႂ်ႈလဵၼ်ႈၵေႃႉလဵဝ်မၼ်း။ ဢၼ်ၼႆႉၶဝ်ဝႃႈၼေႃႈ ၵႃလမ်ၼႆႉ ၶဝ်တေမီးတၢင်းဝူၼ်ႉတီႈၶိုၵ်ႉၶႅမ်ႉမႃးၶဝ်ၼႆႉ ၶဝ်ဝႃႈၼႆၼေႃႈ။ ပႅၵ်ႉသမ်ႉဝႃႈ ဢဝ်ဢေႃႇၶဝ်လဵၵ်ႉလဵၵ်ႉပႆၵွၼ်ႇၼႆၼေႃႈ။ ၼႆႉၶႃႈၼေႃႈ ပိူၼ်ႈမႃးၸၢမ်းဝႆႉ ဢဝ်ၵႅဝ်ႈ ဢဝ်ၵွၵ်းၼမ်ႉဝႆႉ ယဝ်ႉၵေႃႈ ဢဝ်တၢင်းၵိၼ်ၼႆႉဝႆႉၼႂ်းမၼ်းၼႆဝႃႈၼေႃႈ။ မၼ်းတေၸူၵ်းလူင်းၵႂႃႇၵိၼ်ထိုင်ၼၼ်ႉၶႃႈၼႃႇ။ ပိူၼ်ႈၵေႃႈလႆႈဢဝ်မၢၵ်ႇႁိၼ်ၼႆႉမႃးဝၢင်းဝႆႉႁိမ်းႁႂ်ႈၼႆ ၶဝ်တေၸၢမ်းတူၺ်းမၼ်းဝႃႈ ၸွင်ႇမၼ်းတေလႅတ်းတႄႉၼႆဝႃႈ။ သမ်ႉလႆႈတႄႉ။ ဢူဝ်ႈ ၼႆႉၵေႃႈ ပႃးပၢႆႈၼႆႉ ဢဝ်မၼ်းတႄႉ ပၢႆႈ။ ဢူဝ်ႈ ယၢပ်ႇဢိၵ်ႇဢႃႈ။ တူဝ်ဢူၼ်ႈဝႃႈဢူၼ်ႈ ငိူဝ်ႈတူႈလူး။ သပၢႆႇမေႃႁပ်ႉၸႂ် ဝပ်ႉ ဢူဝ်ႈ ၶႅၼ်ႇပီႈၸႂ်ဝႃႈ။ ဢိူဝ်ႈ ၶိုၵ်ႉပီႈၸႂ်ဝႃႈ။ ပႆထၢမ်ဢဝ်ပိူၼ်ႈပႆပၢႆႈ။ ဢိူဝ်ႈ ဢမ်ႇပၼ်လွတ်ႈလႆႈဢၼ်ၼႃႇ။ ဢူဝ်ႈ ၶႅၼ်ႇပီႈၸႂ် ၵိၼ်လိူင်ႇပီႈၸႂ်ၼႃႇ။ ဢေႃႈ ၼႆႉပဵၼ်တီႈယူႇၵွင်လိင်း ပဵၼ်သူၼ်သတ်းၼႆၶႃႈၼေႃႈ။ ၼႆႉၵေႃႈ ဢဝ်ႁဵတ်းတီႈယူႇၶဝ်ယဝ်ႉၵေႃႈ ၼႆႉၶႃႈၼေႃႈ တူႈလူၼ်းၵွင်ထႆႇ ပိုၼ်ႉတီႈပိူၼ်ႈသႂ်ႇတူႈလူၼ်းၼၼ်ႉ ၽတ်းတူၵ်းယဝ်ႉ မႃးလဵၼ်ႈယဝ်ႉၼေႃႈ။ မၼ်းတေဝႃႈပဵၼ်ဢီႈသင်ၼႆ မႃးဢီႈသင်ၼႂ်းၼႃႈတီႈႁဝ်းၼႆႉၵေႃႈၼႆႉ ဢၼ်ၼၼ်ႉ မၼ်းပႆမိူၼ်ၵူၼ်းၶဝ်ၼႆႉၼေႃႈ။ ၼႆႉၵေႃႈၼေႃႈ မၼ်းပႆသွင်ၶႃၼႆႉၶႃႈၼေႃႈ။ ၵမ်းဢေႇၶဝ်ဝႃႈ မၼ်းတေပႆသီႇၶႃၼႆႉၼေႃႈ။ ၼႆႉၶႃႈၼေႃႈ မၼ်းတေၽိုၵ်းပႆၸိူင်ႉၵူၼ်းၶဝ်ဝႃႈၼႆႉၼေႃႈ။ မၼ်းၶႂ်ႈလီႁၵ်ႉဝႆႉမီးဢွင်ႇၵေႃႈ ဢေႃႈ ဢေႃႈ ၼႆႉၼေႃႈ ပေႃးၶဝ်ၽိုၵ်းပႆၵေႃႈ သမ်ႉပႆလႆႈၶဝ်ၶႃႈၼေႃႈ။ ၸၢင်ႈ ၸၼ်ႁၢင်ႈလႆႈဢေႈ။ မၼ်းၵေႃႈသမ်ႉမႃးၸၼ်ႁၢင်ႈမၼ်းၶိုၼ်းထႅင်ႈဢိူဝ်ႈၵေႃႈ ဢူဝ်ႈ ၶႅၼ်ႇပီႈၸႃႉ ၶၢင်ႈၶႂ်ႈသုမ်းမႃးဝႆႉတီႈၼႆႈတႄႉၼႆႉ ဢူဝ်ႈ ၶႅၼ်ႇပီႈၸႃႉ ၽိုၵ်းမႃးယၢင်ႇလီဝႃႈ။ ဢေႃႈ ၼႆႉၵေႃႈလူင်းမႃး ဢူဝ်ႈ ၼႆႉၵေႃႈသမ်ႉမေႃထႅင်ႈ ဢူဝ်ႈ ၶႅၼ်ႇပီႈၸႃႉဝႃႈ ဢူဝ်ႈ ဢူၺ်း ၼႃႈလီႁၵ်ႉပီႈၸႃႉဝႃႈ ဢူဝ်ႈ ၽိူၼ်ႇႁဝ်းလူမ်ႉမႃးၼႃႇ ၸွႆႈၽိူၼ်ႇဢိတ်းၼႃႇ ၸွႆႈတႆးၵေႃႉဢိတ်းၶႃႈၼႆႉ တႆးၵေႃႉႁဝ်းပိၼ်ႇတႃႇႁၢႆဢဝ်ၶႃႈလႃႈၼႆၼႆႉၼၼ်ႉၼႃႇ မႃး တႆးၵေႃႉႁဝ်းတေၸွႆႈၵေႃႈ ပီႈထႅင်ႈၼႆႉဝႃႈၼႆ မၼ်းၵေႃႈ ဢူဝ်ႈ မၼ်းၵေႃႈသမ်ႉမီးငႅၼ်ႇဝႆႉၵွၼ်ႇၼေႃႈ။ ဢိူဝ်ႈ ဢိူဝ်ႈ ၼႆႉၼႃႇၼေႃႈ တဝ်ႈၵေႃႈမီးငႅၼ်ႇပဵၼ်ယၢင်ႇၵေႃႈ။ မေႃလၢင်ႉ မေႃလၢင်ႉမေႃႈဢေႈ။ ဢူဝ်ႈ ဢၼ်ၼႆႉၵေႃႈ ႁဵတ်းၵူၼ်းလၢင်ႉမေႃႈလၢင်ႉဝၢၼ်ႇတင်းလၢႆၼႆႉ။ ဢူဝ်ႈ ၼႆႉၶႅၼ်းၶိုၵ်ႉပီႈၸႂ်ဝႃႈ မေႃႁေႃႈၵႃးဢေႈ။ ဢူဝ်ႈ ဢူဝ်ႈ ၶႃႈတင်းသူမွင်း ၶႃႈတင်းမေႃႁေႃႈၼႆၼႆႉ။ ဢူဝ်ႈ မေႃဢေႈ။ ဢူဝ်ႈ ၶိုၵ်ႉပီႈၸႂ်ဝႃႈ။ ဢူဝ်ႈ ၼႆႉၵေႃႈ မၼ်းတူၺ်းၸိူင်း လိင်းလၵ်ႉပၢႆႈ ၼႃလၢဝ်းယူႇ။ မၼ်းၵေႃႈမႃးယိူင်ႈတူၺ်းၼႆဝႃႈ ၼႆၵေႃႈ ဢဝ် ၼႆၶႃႈၼေႃႈ။ ဢူဝ်ႈ သမ်ႉလႆႈတီႈ ၶႂ်ႈပၢႆႈၼႃႇၼႆႉ မၼ်းၸႂ်ႈလၢႆးလႄႈ။ သမ်ႉလႆႈတႄႉၶႃႈဝႃႈၼေႃႈ။ ယင်းဝႃႈ ၼႆႉၵေႃႈပဵၼ်ၵႃလမ်။ ဢူဝ်ႈ ၸႂ်ႈဢမ်ႇၸႂ်ႈ ႁဝ်းၵိၼ်မေႃႈလႆႈၽဵဝ်ႈၼႆဝႃႈၼႆ။ ဢူဝ်ႈ ပီႈၸႂ်ၼေႃႈ လူးၼႆႉၼေႃႈ ၵူၼ်းတင်းသုမ်းမႃးဝႃႈၼႆ ၽူမ်ဝႃႈ ၽူမ်မိူၼ်ၼႆတႄႉ တႄႉဝႃႈ ႁဵတ်းၸိူင်ႉၼၼ် မၢင်ၵေႃႉယင်းပႅတ်ႈ ၼႂ်းပုင်းၼႂ်းၵူၺ်ၼေႃႈ။ လူးၼႆႉ မၼ်းၵေႃႈမႃးၵဵပ်းပၼ်ၼေႃႈ ပိူၼ်ႈပႅတ်ႈမၢၵ်ႇပႅတ်ႈမိူဝ် မၼ်းၵေႃႈမႃးၵဵပ်းပၼ်ၼႆဢေႃႈ။ ၶိုဝ်းပီႈၸႂ် ဢူဝ်ႈ သဝၢတ်ႇတီႇ ဢဝ်မႂ်ႇသုင်ၶႃႈ ၼႆၶဝ်ၼႆႉ။ ဢေႃႈၶႃႈ တွၼ်ႈတႃႇၶလိပ်ႉႁဝ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းၵႂႃႇမွၵ်ႈၼႆႉယဝ်ႉၶႃႈၼေႃႈ။ ပေႃးဝႃႈၽႂ်ၵဵပ်းၶလိပ်ႉၸိူင်ႉၼႆလႆႈၸႂ်ၼႆၵေႃႈ ၽၢၵ်ႇပီႈၼွင်ႉၶဝ် တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ တဵၵ်းပၼ်တီႈႁိင်ႇလမ်လမ် လွင်ႈတႆးၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မွၵ်ႈၼႆႉၵွၼ်ႇၶႃႈၼေႃႈ။ ၽူပ်ႉထူပ်းၵၼ်ၶလိပ်ႉမႂ်ႇၶႃႈ ပီႈၼွင်ႉၶဝ်။ မႂ်ႇသုင်ၶႃႈ။